ဢမ်ႇပၢပ်ႇ မႂ်းလႃႈ ဢႃႈ ၵုင်ႇၵူၼ်ႈၸူႉ ဢၢႆႈၸွႆႉၼႆႉ ဢူၼ်ႈလီၼႃႇႁေႉ။ ဢမ်ႇၸႂ်ႈလႃႈ ၼႆႉ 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 မႃးပၢပ်ႇၵုင်ႇၵူၼ်ႈ ၵေႃႉႁၵ်ႉၵဝ်ႁေၵေႃႈ ၵႂႃႇပႆႁဵတ်းၼႆဢဝ်ၼႆမႃး ၸႂ်ႈလႃႈ ၼႆႉ။ ပီႈသၢင်ႇလၢႆးသၢႆတႆးၼႆႉ လႃႈလီႁဵတ်းၼႃႇ မႃး မႃးပၢပ်ႇၵုင်ႇၵူၼ်ႈၼွႆႉႁေၵေႃႈ သွင်ႇၵႂႃႇပႅတ်ႈႁေဝႃႈ။ ဢလူဝ်း မၼ်းၵဝ်းၼႃႇႁေ မႃးဢဝ်ၶိုင်ၵၢၼ်ၼေႃႈ ပီႈၸွႆႉသူတေၶိုင်ၵၢၼ်လႄႈ။ လၢႆးသၢႆတႆးတႄႉ ပႆယဵပ်ႇယိူဝ်ႉ ယဵပ်ႇယိူဝ်ႉၵႂႃႇႁေ ဢၢႆႈၸွႆႉတႄႉ ပေႃးၸႂ်ႁေ ၸႂ်ႈလၢႆးယဝ်ႉ ဢၢႆႈ မႃးပၢပ်ႇၵုင်ႇၵူၼ်ႈၵေႃႉႁၵ်ႉၵေႃႈ ဢၢႆႈ မႃး မႃးၶႂ်ႈ 500 ၵေႃႈ လမ်းၵေႃႈမႃး ဢၢႆႈပၼ်မႃးလႄႈ ပႂ်ႉၵမ်းၼႃႈၼွင်ႉၼႃႈ ပႂ်ႉၵမ်းၼႃႈ လီလီမႃးၶိုၼ်းလႄႈ။ လႃႈမႄႈ လႃႈမႃး ၸွႆႉဝႆႉၸွႆႉ မႂ်းၶိုတ်းၵေႃႈလႆႈ ၸႂ်ႈလၢႆးယဝ်ႉၼႄႈ လႆႈပႂ်ႉႁိုင်ၵႄႈၼႆမႃး ပီႈၸွႆႉၼႆႉ လႃႈမႃး လႆႈပႂ်ႉႁိုင်ၵႄႈၼႄႈ။ ပီႈၸွႆႉၼႆႉၵေႃႈ ပႆႇၽွမ်ႉမၼ်းၼႃႇ မႂ်းၵေႃႈလႆႈဢုပ်ႇထႅင်ႈၵေႃႉမႂ်ႇယဝ်ႉၵေႃႈတႄႉ။ ၵိုတ်းလႄႈ ဢၢႆႈ လၢႆးသၢႆတႆး ဢၢႆႈ မႂ်းလႅၼ်ႈပၢႆႈၵေႃႈဝႃႈယၢင်ႇလႃႈ ယူႇယူႇမႃးပၢပ်ႇၵုင်ႇၵူၼ်ႈ ၸူဝ်ႈႁၵ်ႉၵေႃႈယဝ်ႉၵေႃႈ မႂ်းလႅၼ်ႈပၢႆႈလႄႈ ဢမ်ႇလႆႈလူး ဢၢႆႈဢိူၺ်း။ မႂ်းတေလႆႈပၼ်ၵႃႈမၼ်းၶိုၼ်းၼႃႇမႂ်း။ ၸႂ်ႈလၢႆးၼေႃႈ ၼႆမႂ်း ဢၢႆႈ ၵိုတ်းလႄႈ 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 မႂ်းလႅၼ်ႈပၢႆႈၵေႃႈယႃႇ ၵိုတ်းလႄႈ ပၼ်ၵႃႈၵေႃႈလႄႈ ဢၢႆႈ။ လႃႈမႃးၸွႆႉ ဢူႈမႃးတမ်းၶိုတ်းၵေႃႈ ၵေႃႈပၼ်မႂ်းဢႃႈ။ ႁူဝ်း ဢၼ်ၼႆႉမႃးၼႆႉ တၼ်းႁၢႆၵၢင်လႃႈၼႆႉမႃး မႃးယဝ်ႉလႃႈ။ ႁၼ်မႃးၶဝ်ႈၼႆႉ မၼ်းၵေႃႈၼႆႉ မၼ်းတၼ်းၵၢင်လႃႈၼႆႉ။ ၸႂ်ႈလၢႆးယဝ်ႉၼႃႇ ၼႃႇ ၸႂ်ႈတႆးၼႃႇ ယူႇယူႇမႃးပၢပ်ႇၵုင်ႇၵူၼ်ႈ ၸူဝ်ႈႁၵ်ႉၵေႃႈယဝ်ႉ လႅၼ်ႈပၢႆႈႁႂ်ႈလႃႈၼႆႉ။ မဵဝ်းဢမ်ႇၸႂ်ႈဝႆႉ ပေႃးဢမ်ႇပၼ်ၵႃႈႁိုဝ်ၼႆ ဢမ်ႇလႆႈလူး ဢၢႆႈဢိူၺ်း။ လမ်းမႃးလႄႈ ဢၢႆႈ လမ်းမႃးလႄႈ မႃးလမ်းၶိုတ်းၵေႃႈ လမ်းမႃးလႄႈ။ ၵၢင်လႃႈတႄႉၼႆႉမႃး ႁၼ်ယဝ်ႉလႃႈ။ ႁၢႆဝိတ်းယဝ်ႉလႃႈဢေႈ။ ၵေႃႈယဝ်ႉမႂ်း ၵေႃႈယဝ်ႉမၼ်းဢႃႈမႂ်း ၵေႃႈလီမိူဝ်းၸူးၵေႃႉႁၵ်ႉၵဝ်ၶိုၼ်းဢဝ်ယဝ်ႉ။ လႆႈလွင်ႈဢၢႆႈတႃမႂ်း ဢၢႆႈလၢႆးသၢႆတႆးၼႃႇ မိူဝ်းဢဝ်ၵႂႃႇ မိူဝ်းၸူးၵေႃႉႁၵ်ႉၵဝ်ၶိုၼ်းဢဝ်မႃး သုမ်းၶၢဝ်းယၢမ်းၵဝ်ၵူၺ်းဢႃႈ။ ၵၢင်သဵင်ၵေႃႈ ဢဝ်ဝႆႉဢႃႈၼႆႉ ဢၼ်ၽၢၵ်ႇပၼ်ၵေႃႉႁၵ်ႉၵဝ်ၼႆႉမႃး။ ၼႆႉၼႆမႃး ဢမ်ႇၸႂ်ႈလၢႆးမၼ်းယူႇၼႆႉ ၵေႃႈဢမ်ႇလႆႈၼွၼ်းၽၼ်ၸွင်ႇၸႂ်ႈၼႆၼႆႉ ဢမ်ႇၸႂ်ႈလၢႆးယူႇၼႆႉ မႄႈသီတၢႆတူၺ်းတူၺ်းလူး ၵေႃႈဢမ်ႇလႆႈၼွၼ်းၽၼ်ၸွင်ႇၸႂ်ႈၼႆၼႆႉမႃး လႄႈလႄႈလႄႈ ဢေးယွၵ်ႇဢေးၵႅဝ်ႈၼႆႉ မႂ်းႁၵ်းလင်ၵဝ်ႁႃႉၼႆႉ မႂ်းႁတ်းႁၵ်းလင်ပီႈၸွႆႉၸိူင်ႉၵဝ်ၼႆႉႁႃႉၼႆႉ ႁႃႉ မႂ်းၶႂ်ႈပဵၼ်ႁိုဝ်ၼႆႉဢႃႈ။ ၵေႃႈတေၵႂႃႇထၢမ်တူၺ်းတူၺ်းလူး ဢႃႈ မၼ်းၶႂ်ႈပဵၼ်ႁိုဝ်တႄႉၼႆႉ ယူႇမႃးႁဵတ်းၼႆႁင်းၵဝ်ၼႆႉ မႂ်းယႃႇမႃး မႂ်းယႃႇမႃးယုင်ႈ မႂ်းယႃႇမႃးၵဝ်းဢၢႆႈ ဢၼ်ၼႆႉပဵၼ်မေးပေႃႈလဵင်ႉၵေႃႈလႆႈမႂ်း ၶိုၼ်ႈလူတ်ႉၶႃႈ မႄႈလဵင်ႉ ၶိုၼ်ႈလူတ်ႉၶႃႈ ပေႃႈလဵင်ႉ ၵႂႃႇဢုပ်ႇသၢဝ်ၵေႃႉလႂ်ၵေႃႈ ၺႃးသၢဝ်ႁၵ်းလင်ဢဝ်ၼႆ တိၵ်းတိၵ်း ၵဝ်တေႁဵတ်းၸိူင်ႉၼႆ မေးႁႂ်ႈပွၵ်ႈႁဵဝ်ႈလႃႇ ပေႃးၼႆၼႆႉ။